မႃးထၢႆႇဝႃႈ တီႈလွၵ်းလိၼ်ၼွင်ၼၢင်းၾႃႉၼႆႉၶႃႈၼေႃႈ၊ ႁိမ်းၼွင်ၼၢင်းၾႃႉ ဝိဝ်းပွႆႉ ဝဵင်းတၢင်ႉယၢၼ်းၼႆႉၶႃႈၼႃႇ။ မီးပီႈၼွင်ႉၶႅၵ်ႇမႃးတူၺ်းႁေ လႆႈၸႂ်ထုၵ်ႇၸႂ်ယူႇ တႄႇဝႃႈ ၶႂ်ႈလႆႈ တၢင်းၼႃႈၼႆႉ ပီႈၼွင်ႉၶႅၵ်ႇ မွၵ်ႇၵွၼ်ႇၶဝ် သမ်ႉပဵၼ်တၢင်းလင်ၼႆႉၶႃႈၼေႃႈ၊ 50 70 ၼႆႉ ပၢၵ်ႇပၢႆသိပ်းသႅၼ် ယင်းတေမီးၶၼ်သဵတ်ႈၶၼ်ယွမ်းမၼ်းယူႇၼႆၶႃႈ။ တႄႇဝႃႈ ပီႈၼွင်ႉၶဝ်သမ်ႉ ဢမ်ႇၶႂ်ႈလႆႈၵႂႃႇတၢင်းလင် ၶႂ်ႈလႆႈၵႂႃႇတၢင်းၼႃႈၵေႃႈ လႆႈယူႇၼႆၶႃႈၼေႃႈ။ ပေႃးဝႃႈ တၢင်းၼႆႉ မၼ်းတေမီးသၢမ်တၢင်းဝႆႉၶႃႈၼႃႇ။ ပေႃးဝႃႈတေပဵၼ်တၢင်းတႂ်ႈၼၼ်ႉၼႆႉ ၼိုင်ႈလွၵ်းၼႆႉ 60 ပၼ်ႇမူၼ်း ဢမ်ႇၼၼ်ၵေႃႈ 50 70 ယူႇတီႈပီႈၼွင်ႉၶဝ်ၶႂ်ႈလႆႈႁေ ၸဝ်ႈၶွင်မၼ်းတေတတ်းပၼ်ၶႃႈဢေႃႈ။ 250 ၶႃႈၼေႃႈ။ တၢင်းထီႉသွင်ၼႆႉသမ်ႉ ပၢၵ်ႇပၢႆၼႆၶႃႈ။ တၢင်းၼိူဝ်ၼႆႉၵေႃႈ ပၢၵ်ႇပၢႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်သမ်ႉ မီးဢၢႆႇတီႇယႃႇႁေ ၶႂ်ႈႁဵတ်းႁိူၼ်းႁၢင်ႈလီလီဢွၼ်ႇယူႇႁေ ၶႂ်ႈမုင်ႈ ပေႃးၵၢင်ၼႂ် ၸဝ်ႉၸဝ်ႉလုၵ်ႉမႃးၵေႃႈ ၶႂ်ႈမုင်ႈယဵမ်ႈတူၺ်း တၢင်းႁၢင်ႈလီဝဵင်းတၢင်ႉယၢၼ်းၼႆတႄႉၵေႃႈ တီႈၼႆႈ သၢင်ႇထုၵ်ႇလႄႈ ႁၢင်ႈလီတႄႉၶႃႈၼေႃႈ။ ပေႃးဝႃႈၵၢင်ၼႂ်မႃး ႁဝ်းႁဵတ်းႁိူၼ်းဢၼ်ႁၢင်ႈလီလီႁေ တူၺ်းၵႂႃႇၼႆ တေလႆႈႁၼ်ၼွင် တၢင်းႁၢင်ႈလီၼွင်ၼၢင်းၾႃႉႁေ တူင်ႈႁႆႈတူင်ႈၼႃးႁေ တၢင်းႁၢင်ႈလီဝဵင်းတၢင်ႉယၢၼ်းဢွၼ်ႇၼႆၶႃႈၼေႃႈ။ ၵႃႈၶၼ်မၼ်းသမ်ႉ ၵိုင်ႇတႄႉၵိုင်ႇဝႃႈၶႃႈၼေႃႈ၊ တေမီးၼႂ်းပွၵ်ႉပႅတ်ႇၼႆၶႃႈၼေႃႈ။ ၼႆႉၶႃႈ ၸပ်းသဵၼ်ႈတၢင်းလူင်ဝႆႉၶႃႈ။ သင်ၸိူဝ်ႉဝႃႈ ပေႃးဝႃႈ တၢင်းထမ်ႈၼၢင်းၸမ်ႇပူးၼႆႉ ႁဵတ်း ရေတံခွန်ၶႃႈၼႃႇ၊ မီးပရေႃးၵျႅၵ်ႉႁဵတ်းရေတံခွန်ႁေ ၼႆႉ မၼ်းတေၵိုၼ်းတႄႉတႄႉၶႃႈၼေႃႈ။ ၼမ်ႉတူၵ်းတၢတ်ႇဢေႃႈၶႃႈ။ မၼ်း တေဝႃႈႁိုဝ် သဵၼ်ႈတၢင်းၼႆႉ မၼ်းတေၵိုၼ်း ၵူၼ်းၵိုၼ်း ႁဝ်းတေႁဵတ်းပၢႆးမၢၵ်ႈမီး ၵႃႉၶၢႆသႅင်ႇ ၼၼ်ႉၵေႃႈ ပိုတ်ႇပမ်ႉၼမ်ႉမၼ်းၸိူဝ်းၼႆႉၼႆၵေႃႈ တေသၢင်ႇထုၵ်ႇတႄႉတႄႉၶႃႈ။ သူၼ်ၸႂ်ၶႂ်ႈလႆႈတီႈလိၼ်ႁိမ်းႁွမ်းၼႆႉၼႆ ၵပ်းသိုပ်ႇတွင်ႈထၢမ်မႃးလႆႈ တီႈမၢႆၾူၼ်းၸုမ်းလီမႂ်ႇမွၵ်ႇၵွၼ်ႇၶဝ်လႆႈယူႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၵႃႈၶၼ်သၢင်ႇထုၵ်ႇတႄႉၶႃႈၼေႃႈ။ ၼႆႉၶႃႈ။